ဢေႃႈၶႃႈ မႂ်ႇသုင်ၶႃႈ ၶႃႈၶဝ်တႄႉၵေႃႈပဵၼ်ၸုမ်းႁူၵ်း ႁူဝ်ၶေႃႈဢၼ်ၶႃႈၶဝ်လႆႈမႃးတႄႉၵေႃႈပဵၼ် Max Weber Subjectivity and Social Organization ၼႆဢေႃႈ။ ဢွၼ်တၢင်းသုတ်း ၼၢင်းပွႆးၶမ်း တေတႄႇသပ်းလႅင်းၵႂႃႇၼႆၶႃႈ။ ဢေႃႈ Max Weber ၼႆႉပဵၼ်ၸဝ်ႈပၢႆးသၢႆႈတူင်ႇၵူၼ်းၶိူဝ်းၵျႃႇမၼီႇ။ မၼ်းၵိူတ်ႇမိူဝ်ႈ 1864 လႄႈ တၢႆမိူဝ်ႈ 1920။ ယဝ်ႉၵေႃႈ မၼ်းပဵၼ်ၽူႈၵေႃႉဢၼ်မီးဢႃႇၼႃႇၼမ်လိူဝ်သေပိူၼ်ႈ ၼႂ်းပၢႆးသၢႆႈတူင်ႇၵူၼ်းၼႆႉ။ ယဝ်ႉၵေႃႈ ၵၢၼ်မၢၵ်ႈမီး လွင်ႈတုမ်ႉယွၼ်ႈတေႃႇတူင်ႇၵူၼ်း ပၢႆးမၢၵ်ႈမီး ၵၢၼ်မိူင်းလႄႈ ပိုၼ်းႁဝ်းၸိူဝ်းၼႆႉ။ ယဝ်ႉၵေႃႈ ပၢႆးဝူၼ်ႉမၼ်းၵမ်ႈၽွင်ႈ ႁဵတ်းႁႂ်ႈႁဝ်းပွင်ႇၸႂ်တေႃႇၸၢတ်ႈပၢၼ်တူင်ႇၵူၼ်းႁဝ်း မိူၼ်ၼင်ႇ ပၵ်းပိူင်ၸၼ်ႉထၢၼ်ႈၶုၼ် လၢႆးယူႇသၢင်ႈသဝ်းၵူၼ်း ၽိင်ႈတိုဝ်းၵမ်ၶွင်ၶရိတ်ႉသတႅၼ်ႇၶဝ်ၸိူဝ်းၼႆႉ။ ယဝ်ႉၵေႃႈ ပၢႆးဝူၼ်ႉမၼ်း ႁူမ်ႇငမ်းထႅင်ႈလၢႆတီႈလၢႆတွၼ်ႈ မိူၼ်ၼင်ႇ ၵၢၼ်မိူင်း မုၵ်ႉၸုမ်း ၽိင်ႈမိူင်း ပၢႆးၵိူဝ်းယမ် ၸဝ်ႈငိုၼ်းတိုၼ်းလူင် လႄႈ လွင်ႈဢမ်ႇၽဵင်ႇပဵင်းတူင်ႇၵူၼ်းၶဝ်ၸိူဝ်းၼႆႉ။ ဢေႃႈ တီႈတွၼ်ႈၶႃႈတႄႉၵေႃႈ မီးၼင်ႇၼႆလႄႈ ၸၢႆးသၢႆဝၼ်း တေသိုပ်ႇသပ်းလႅင်းၵႂႃႇထႅင်ႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၸိုဝ်ႈၶႃႈတႄႉၵေႃႈ ႁွင်ႉဝႃႈ ၸၢႆးသၢႆဝၼ်း။ ၶႃႈတေမႃးသိုပ်ႇလၢတ်ႈတီႈတွၼ်ႈၽူၺ်းၶမ်း လၢတ်ႈၵႂႃႇမိူဝ်ႈၵႆႈၼၼ်ႉ ဢၼ်ဝႃႈ လွင်ႈလမ်ႇလွင်ႈၶွင်ပၢႆးဝူၼ်ႉ မႅၵ်ႉဝိူဝ်ႇ ထႅင်ႈဢၼ်ၼိုင်ႈတႄႉၵေႃႈ ပဵၼ်ဝႃႈ ပဵၼ်လွင်ႈပွင်ႇၸႂ်ၽိင်ႈယၢမ်ႈၵူၼ်းႁဝ်း ၽၢၼ်ႇၶေႃႈၵႂၢမ်းဢၼ်ဝႃႈ Verstehen ၼႆႉ ပဵၼ်ၶေႃႈၵႂၢမ်းၵျႃႇမၼ်ႇ ပွင်ႇဝႃႈ လွင်ႈပွင်ႇၸႂ်။ လၢႆးတၢင်းၼႆႉ မၼ်းတိူဝ်းပၵ်းၸႂ်တီႈတွၼ်ႈလွင်ႈယုမ်ႇယမ် လႄႈ ဝႆႉၵႃႈ လွင်ႈယုမ်ႇယမ် ဝႆႉၵႃႈၶၼ် လႄႈ တၢင်းယိူင်းဢၢၼ်း ၽၢႆႇလင် လွင်ႈႁဵတ်းသၢင်ႈၵူၼ်းႁဝ်း။ ထႅင်ႈ မၼ်းၸႂ်ႉတိုဝ်းၶေႃႈၵႂၢမ်းဢၼ်ဝႃႈ Verstehen ၼႆႉသေ ၶတ်းၸႂ်ပွင်ႇၸႂ်တေႃႇပၢႆးဝူၼ်ႉၵူၼ်းႁဝ်းလူၺ်ႈ ဝူၼ်ႉႁူႉဢဝ်ႁင်းၵူၺ်းၶဝ်။ လၢႆးတၢင်းထႅင်ႈဢၼ်ၼိုင်ႈတႄႉၵေႃႈ တေပဵၼ် လၢႆးတၢင်းထႅင်ႈဢၼ်ဝႅပ်ႉပိူဝ်ႇပၼ်တၢင်းႁၼ်ထိုင်ထႅင်ႈတွၼ်ႈၼိုင်ႈတႄႉၵေႃႈ ပဵၼ်သႅၼ်းမဵဝ်းဢၼ်မႅၼ်ႈငၢမ်ႇတင်း idea type။ ဢေႃႈ တီႈတွၼ်ႈၶႃႈတႄႉၵေႃႈ တေမီးၼင်ႇၼႆသေ ၸၢႆးၵႅဝ်ႈတိပ်ႉ တေမႃးသိုပ်ႇသပ်းလႅင်းၵႂႃႇၶႃႈ။ ဢေႃႈ မႂ်ႇသုင်ၶႃႈ။ ၶႃႈတႄႉၵေႃႈ တေမႃးသိုပ်ႇလၢတ်ႈၵႂႃႇ တေႃႇတီႈၸၢႆးသၢႆဝၼ်းၶႃႈၼေႃႈ။ ဢေႃႈၶႃႈ idea type ၼႆႉ မၼ်းပဵၼ်မူဝ်ႇတႄႇ ဢၼ်တိူဝ်းပၵ်းၸႂ်တီႈပိူင်ၾၢင် လႄႈ ၶေႃႈမုၼ်းဢၼ်လမ်ႇလွင်ႈမၼ်း ၼင်ႇႁိုဝ်ၸဝ်ႈပၢႆးသၢႆႈၵၢၼ်မိူင်းၶဝ် ပေႃးတေဢမ်ႇသုၵ်ႉသၵ်ႉ ဢမ်ႇသုၵ်ႉယုင်ႈၸိူဝ်းၼၼ်ႉ။ ယဝ်ႉၵေႃႈ ဝႅပ်ႉပိူဝ်ႇၼႆႉ မၼ်းတင်းသဵတ်ႈထဵင်ထႅင်ႈဝႃႈ ၵၢၼ်ႁဵတ်းလွင်ႈလမ်းတိုၼ်းၼႆႉ မၼ်းဢမ်ႇထုၵ်ႇလီဢဝ်လွင်ႈၸပ်းၾၢႆႇတူဝ်သဝ်ၵဝ်ႇသေ မႃးၵဵဝ်ႇၶွင်ႈၸွမ်း။ ပႅၵ်ႉသမ်ႉဝႃႈ ဝႅပ်ႉပိူဝ်ႇၼႆႉ မၼ်းယုမ်ႇယမ်ဝႃႈ ၵူၼ်းႁဝ်းၵူႈၵေႃႉၼႆႉ မီးလွင်ႈၸပ်းၾၢၵ်ႇႁင်းၽႂ်မၼ်းယူႇၼႆသေတႃႉၵေႃႈ တႃႇတေပဵၼ်ၸဝ်ႈပၢႆးသၢႆႈတူင်ႇၵူၼ်းလီၵေႃႉၼိုင်ႈၼႆႉ ထုၵ်ႇလီတိူဝ်းပၵ်းၸႂ်ၼိူဝ်လွင်ႈတၢင်း ဢၼ်ၵူႈၵေႃႉႁပ်ႉႁၼ်ဝႃႈ မၼ်းပဵၼ်တႄႉမီးတႄႉ ဢၼ်ပဵၼ် objective ဢၼ်ၵူႈ တင်းလူၵ်ႈလုမ်ႈၾႃႉ ႁပ်ႉႁၼ်ဝႃႈ မၼ်းပဵၼ်တႄႉၸိူဝ်းၼၼ်ႉႁေ ယဝ်ႉၵေႃႈ လူၺ်ႈၸၢင်ႈၸႂ်ႉပၢႆးသၢႆႈသေၵေႃႈ သွၵ်ႈႁၼ်လႆႈ မိူၼ်ၸိူင်ႉ ဢဝ်ပၢႆးသၢႆႈဢၼ်သေ ၸၢင်ႈသွၵ်ႈႁႃႁၼ်ၶေႃႈတွပ်ႇမၼ်း သင်သင်ၸိူဝ်းၼၼ်ႉ တေတိူဝ်းပၵ်းၸႂ်တီႈၼႆႈသေ မၼ်းတင်းပၼ်ႁႅင်းၸဝ်ႈပၢႆးသၢႆႈတူင်ႇၵူၼ်းၶဝ်ထႅင်ႈဝႃႈ တိူဝ်းႁႂ်ႈႁူမ်ႈၶဝ်ႈပႃး ၵၢၼ်ၵႄႈလိတ်ႈလွင်ႈၶွင်ႉၶမ်တူင်ႇၵူၼ်းၼႆထႅင်ႈလူးၵွၼ်ႇ။ ဢေႃႈၶႃႈ ပေႃးတေလၢတ်ႈပွတ်းပွတ်းယမ်ယမ် conclusion မၼ်းတႄႉၵေႃႈ ၵၢၼ်ၶွင်ဝႅပ်ႉပိူဝ်ႇၼႆႉ မၼ်းပဵၼ်ၵၢၼ်ဢၼ်တေႁဵတ်းႁႂ်ႈလဵပ်ႈႁဵၼ်း ၽိင်ႈယၢမ်ႈၵူၼ်းႁဝ်း မုၵ်ႉၸုမ်းလႄႈတူင်ႇၵူၼ်း ဢိၵ်ႇပႃးတင်း လွင်ႈလမ်ႇလွင်ႈၶွင် objective ဢၼ်ဝႃႈ လွင်ႈလမ်ႇလွင်ႈၶွင်ယိူင်းမၢႆ လႄႈ ပွင်ႇၸႂ်ၼိူဝ် subjective experience ၶွင်ၵူၼ်းႁဝ်း ၼႆၶႃႈဢေႃႈ။ ဢေႃႈၶႃႈ တွၼ်ႈၸုမ်းၶႃႈၶဝ်တႄႉၵေႃႈ မီးၼင်ႇၼႆသေ ၶွပ်ႈၸႂ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။